မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ မီးၽူႈၸၢႆးၶႄႇၵေႃႉၼိုင်ႈ မၼ်းၸၢႆးၼႆႉၵေႃႈ ပၢႆဢၼ်ပိူၼ်ႈတီႉၺွပ်းၵႂၢတ်ႇလၢင်ႉ လွင်ႈယွၵ်ႇလႅၼ်ၼိူဝ်ဢွၼ်ႊလၢႆႊသေၵေႃႈ ပၢႆႈၶဝ်ႈမိူင်းထႆးႁေလႄႈ ယဵပ်ႇၺႃးမၢၵ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈၸၢႆးၵေႃႉၼႆႉ ၵိၼ်တၢင်းၵိၼ်ၼမ်ၼႃႇ ၵိၼ်တႄႉၵိၼ်ဝႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉၵေႃႈမီးၽူႈၸၢႆးၶႄႇၵေႃႉၼိုင်ႈၶႃႈၼေႃႈ ယဵပ်ႇၺႃးမၢၵ်ႇ မိူဝ်ႈၽွင်းတီႈပၢႆႈၶဝ်ႈမိူင်းထႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၶႄႇၵေႃႉၼိုင်ႈ ပၢႆႈၶႃႈၼေႃႈ လွင်ႈၵႂၢတ်ႇလၢင်ႉတီႉၺွပ်းၵူၼ်းယွၵ်ႇလႅၼ်ၼိူဝ်ဢွၼ်ႊလၢႆႊ တီႈမိူင်းၶႅမ်ႇပူဝ်းတီးယႃး ႁေၵေႃႈ မႃးတီႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး တီႈႁိမ်းႁွမ်းဝၢၼ်ႈၼွင်ၸၢၼ်း လႄႈ မၼ်းၸၢႆးၼႆႉ ယဵပ်ႇၺႃးမၢၵ်ႇသေ လႆႈၸဵပ်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇလုမ်းတၢင်ၶႄႇ ဢၼ်မီးဝႆႉယူႇတီႈမိူင်းထႆးၵေႃႈ လႆႈမႃးတႅမ်ႈတၢင်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းပိူင်ပဵၼ်ဢၼ်ၼႆႉသေ ပေႃးယဝ်ႉၵေႃႈ လၢတ်ႈဝႃႈ ယူႇတီႈလုမ်းတၢင်ၶႄႇ ဢၼ်မီးဝႆႉတီႈၼႂ်းမိူင်းထႆးၼႆႉၵေႃႈ လႆႈတိတ်းတေႃႇၵပ်းသိုပ်ႇၸူး ႁွင်ႈၵၢၼ်တီႈဢၼ်ၵဵဝ်ႇၶွင်ႈ လၢႆပႃႈလၢႆၾၢႆႇ တီႈၼႂ်းမိူင်းထႆး ၼင်ႇႁိပ်ႈႁိပ်ႈၼႅတ်ႈၼႅတ်ႈ ၼင်ႇဝႆးၽၢႆး ပိူဝ်ႈတႃႇၵပ်းသၢၼ် ႁႂ်ႈတၢင်းၾၢႆႇထႆးၼႆႉ ပၼ်လွင်ႈတၢင်းၸွႆႈထႅမ် ယူတ်းယႃပၼ် ၽူႈၸၢႆးၵေႃႉၼႆႉ ၼင်ႇတဵမ်တီႈ ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈႁူႉဝႃႈ ၽူႈၸၢႆးၵေႃႉၼႆႉၼႆႉ ယူတ်းယႃတူဝ်ဝႆႉယူႇတီႈႁူင်းယႃ လႄႈၵေႃႈ တေလႆႈဝႃႈၸိူင်ႉႁိုဝ် ဢမ်ႇပေႃးလီမႆႈၸႂ်ႁႅင်းၼင်ႇၵဝ်ႇၼႆၶႃႈဢေႃႈ။ ယူႇတီႈလုမ်းတၢင်ၶႄႇၼႆႉၵေႃႈ တိတ်းတၢမ်းလွင်ႈၶိုပ်ႈၼႃႈ ၼင်ႇၶိုတ်းၶိုတ်းၸမ်ၸမ် ၵဵဝ်ႇလူၺ်ႈလွင်ႈၽူႈၸၢႆးၵေႃႉၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼၼ်ၶႃႈၼႃႇၼေႃႈ။ တၢင်းၾၢႆႇႁူင်းယႃၼႆႉၵေႃႈ ၸွႆႈထႅမ်လႄႈ ယူတ်းယႃပၼ်ၽူႈၸၢႆးၵေႃႉၼႆႉယူႇၼႆၶႃႈဢေႃႈ။ လႆႈႁူႉဝႃႈ ၽူႈၸၢႆးၵေႃႉၼႆႉၼႆႉၵေႃႈ ပဵၼ်ၵူၼ်းၶႄႇ ဢႃႇယုလႆႈ 26 ပီ လုၵ်ႉမႃးတီႈဝဵင်းယူႇၼၢၼ်ႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ မႃႇသၼ်ႇလၢႆးၼႆၶႃႈဢေႃႈ လႆႈတႅမ်ႈတၢင်ႇဝႆႉဝႃႈၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼႃႇ။ ဢၼ်ၼႆႉၼႆႉ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ ၵူၼ်းမိူင်းပိူၼ်ႈၼႆၶႃႈၼေႃႈ ပိူၼ်ႈၼႆႉၵေႃႈ တေမေႃႁၵ်ႉမေႃၸွႆႈထႅမ်ၵၼ် ႁဵတ်းၼႆၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ပေႃးဝႃႈပဵၼ်တၢင်ႇတီႈတၢင်ႇတၢင်းၵေႃႈ တေဝႃႈ ၶဝ်ၸိူဝ်းၼႆႉ ပဵၼ်ၵူၼ်းၸပ်းၽႅၼ်လူင် ပဵၼ်ၵူၼ်းယွၵ်ႇလႅၼ်ပိူၼ်ႈတၢင်းဢွၼ်ႊလၢႆႊလူင် ၶဝ်ပၢႆႈ ၸုမ်းယွၵ်ႇလႅၼ်မႃးလႄႈ ၸၢင်ႈတေမႆႈၸႂ်ၶဝ်ႁဵတ်းသင်ၼႆ မၢင်တီႈမၢင်ႁၢင်ႈၵေႃႈ တေဝႃႈၸိူင်ႉၼႆၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးတူၺ်း မၢင်မိူင်း မိူၼ်ၸိူင်ႉၼင်ႇမိူင်းၶႄႇၼႆတႄႉ ၶဝ်ၵေႃႈတေဢမ်ႇဝႃႈၸိူင်ႉၼၼ်ၼႆၶႃႈၼေႃႈ။ ၶဝ်ႁၼ်ထိုင်ဝႃႈပဵၼ်ၵူၼ်းမိူင်းၶဝ်ၼႆလႄႈ ၶဝ်ၵေႃႈယင်းမႆႈၸႂ်ယူႇ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ လႆႈႁၼ်လၢႆၵေႃႉ ပိူၼ်ႈတႅမ်ႈတၢင်ႇပၼ်တၢင်းႁၼ်ထိုင်လႄႈ ၶႃႈၵေႃႈၶိုၼ်းဢဝ်မႃးၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈလၢၵ်ႇလၢႆးၶႃႈၼေႃႈ။ ၵူၼ်းႁဝ်းၶႃႈမီးၸိူင်ႉၼၼ်ၼေႃႈ မၢင်ၵေႃႉၼႆႉ ဢမ်ႇလႆႈၵိၼ်ႁေသဵင်ၵေႃႈမီး ဢၼ်ၼႆႉသမ်ႉၵိၼ်ၼမ်ႁႅင်းၼႃႇဢႃႇလႃႇလႄႈ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈဝႃႈၼႆ။ မိူဝ်ႈၼႆႉၵမ်းလဵဝ်ၶႃႈဢေႃႈ ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၸိုဝ်ႈသဵင်ယႂ်ႇလိုဝ်းလင် ဢိၼ်ႇၾူႇဢႅၼ်ႇသိူဝ်ႇ ပေႃးယဝ်ႉၵေႃႈပဵၼ်ၵူၼ်းသွၼ်လွင်ႈဢွၵ်ႇဢဵၼ်ဢွၵ်ႇႁႅင်း ႁဵတ်းၸိူင်ႉၼႆပႃး ဢႃႇယုလႆႈ 30 ပီၶႃႈ။ မၼ်းၸၢႆးၼႆႉယူႇတီႈဝဵင်းဢူဝ်ႇရႅၼ်ႇပုၵ်ႉ မိူင်းရတ်ႉသျႃးၼႆၶႃႈဢေႃႈ။ လႆႈၵိုင်ႉၵၢင်ႉႁေၵေႃႈ လူႉသဵင်ႈသၢႆၸႂ်ၵႂႃႇ ဝၢႆးလင်သေ ၵိၼ်တၢင်းၵိၼ် ၶဝ်ႈၼူမ်ၶဝ်ႈမုၼ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၼႃႇ ၵိၼ်ၼမ်ၼႃႇ ၵိၼ်ၼမ်ၵူႈမိူဝ်ႈၵူႈဝၼ်း ႁဵတ်းၼႆႁေလႄႈ ထိုင်တီႈႁဵတ်းႁႂ်ႈပေႃးတိုၵ်ႉၶိုၵ်ႉပၢႆးယူႇလီၼႆၶႃႈဢေႃႈ။ လွင်ႈတၢင်းတီႈဢၼ်မၼ်းၸၢႆးၵိၼ်ၼႆႉတႄႉၵေႃႈ ပိူဝ်ႈတႃႇတေပရူဝ်ႇမူတ်ႉ ပရူဝ်ႇၵရႅမ်ႇ ဢၼ်လူတ်းယွမ်းၼမ်ႉၼၵ်း တီႈဢၼ်မၼ်းၸၢႆးတင်ႈၸႂ်တီႈတေႁဵတ်းၼႄ ၶျူဝ်းၼႄ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၸၢႆးၼႆႉပဵၼ် ဢိၼ်ႇၾူႇဢႅၼ်ႇသိူဝ်ႇ ပဵၼ်ၵူၼ်းၸိုဝ်ႈသဵင်ယႂ်ႇၼႃႇ ဢႃႇယုမီး 30 ပီပၢႆၼႆၶႃႈ။ မၼ်းၸၢႆးမီးယိူင်းဢၢၼ်းဝႃႈ မၼ်းတေၵိၼ် 1 ဝၼ်း 1 ဝၼ်းၼႆၶႃႈၼႃႇ 10,000 ၶႄႇလူဝ်ႇရီႇၼႆၶႃႈဢေႃႈ။ ပိူဝ်ႈတႃႇၽိူမ်ႉၼမ်ႉၼၵ်း တီႈဢေႇမၼ်းၼႆႉ 25 ၵီႇလူဝ်ႇၼႆၶႃႈ။ ပေႃးဝႃႈၽိူမ်ႉၼမ်ႉၼၵ်း ၼမ်ႉၼၵ်းၼမ်ယဝ်ႉၼႆသမ်ႉ တေလူတ်းယွမ်းၼမ်ႉၼၵ်း လူၺ်ႈဢၼ်ၶူဝ်းၶွင်တၢင်းၵိၼ် တီႈဢၼ်မၼ်းၸၢႆးႁဵတ်းဢွၵ်ႇမႃး မိူၼ်ၸိူင်ႉဝႃႈ ဢၼ်ယွမ်းၼမ်ႉၼၵ်းၵႂႃႇႁင်းဝႃႈ ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ႁူဝ်ၸႂ်မၼ်းၸၢႆးတႄႉၵေႃႈ ဢမ်ႇၶၢမ်ႇလႆႈသေၵေႃႈ ဢမ်ႇႁဵတ်းၵၢၼ်ႁေလႄႈ ထိုင်တီႈလႆႈလူႉသဵင်ႈၵႂႃႇယဝ်ႉ ႁဵတ်းၼႆဢေႃႈ။ ဢၼ်ၼႆႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မၼ်းၸၢႆးၶႂ်ႈၼႄဝႃႈ မၼ်းၵိၼ်တၢင်းၵိၼ်ၶႃႈၼေႃႈ ၵိၼ်တႄႉၵိၼ်ဝႃႈ ၵိၼ်တႄႉၵိၼ်ဝႃႈ ႁႂ်ႈပီးၼႃႇၼႆၵေႃႈ ဢမ်ႇလူဝ်ႇမႆႈၸႂ်။ ပေႃးဝႃႈၶႂ်ႈယွမ်ၶိုၼ်းၼႆ မၼ်းၵေႃႈငၢႆႈယူႇ မၼ်းၼႆႉမီးတူဝ်ၸွႆႈ မၼ်းၶႂ်ႈႁဵတ်းၼႄၸိူင်ႉၼၼ်ၼႆၼၼ်ႉၶႃႈၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၶႃႈ မၼ်းၸၢႆးၼႆႉၵေႃႈ မိူဝ်ႈဢွၼ်တၢင်းၵႂႃႇတီႈမၼ်းတေသဵင်ႈၶႃႈၵေႃႈၼေႃႈ မၼ်းၵေႃႈလႆႈတႅမ်ႈတၢင်ႇလွင်ႈတၢင်းတီႈဢၼ်မၼ်းတေႁဵတ်းတေသၢင်ႈၼႆႉ မၼ်းၸၢႆးလၢတ်ႈဝႃႈ ၼမ်ႉၼၵ်းမၼ်းၼႆႉ မီးယူႇ 105 ႁဵတ်းၸိူင်ႉၼႆၼႃႇ သေၵေႃႈဝႃႈ ၽိူမ်ႉၶိုၼ်ႈၼႆႉ 13 ၼႂ်းၶၢဝ်းတၢင်း 1 လိူၼ်ၵႃႈၼၼ်ႉၵူၺ်း ႁဵတ်းၼႆဢေႃႈ။ လိူဝ်သေၼၼ်ႉၼႆႉၵေႃႈ ယင်းပိုၼ်ၽၢဝ်ႇထႅင်ႈဝႃႈ ၽူႈလႂ်ၽႂ်တီႈၶႂ်ႈၶဝ်ႈႁူမ်ႈၸွမ်းၼေႃႈ တီႈၼမ်ႉၼၵ်းၼႆႉ မၼ်းပူၼ်ႉလိူဝ်သေ 100 လူဝ်းပၢႆၼႆၼေႃႈ ႁဵဝ်ႇၵေႃႈ သင်ဝႃႈလူတ်းယွမ်းလႆႈ 110% ၽၢႆႇၼႂ်းပီမႂ်ႇၼႆႉၼႆၵေႃႈ တေလႆႈႁပ်ႉရၢင်းဝၼ်းတီႈမၼ်း 10,000 ရူးပိူဝ်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေတူၵ်းငိုၼ်းထႆးယူႇ 4,200 ဝၢတ်ႇ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇ ၾၢႆႇပၢႆးယူႇလီၶဝ်တႄႉၵေႃႈ လၢတ်ႈဝႃႈ ၼမ်ႉၼၵ်းတူဝ်ၵူၼ်းႁဝ်းၶႃႈၼႆႉ ပေႃးဝႃႈမၼ်းၽိူမ်ႉၶိုၼ်ႈၼင်ႇဝႆးၽႆးၼႆၸိုင် မၼ်းတေတိုၵ်ႉၶိုၵ်ႉတေႃႇႁူဝ်ၸႂ်ၵမ်းသိုဝ်ႈယဝ်ႉ တေႁဵတ်းႁႂ်ႈႁူဝ်ၸႂ်ၼႆႉ လႆႈႁဵတ်းၵၢၼ်ၼၵ်းၵၢၼ်ၼႃၵၢၼ်ၼမ် ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၵိုင်ႇလီလႆႈဝႆႉမေႃမၢင် လွင်ႈပၢႆးယူႇလီ ႁဵတ်းၼႆၶႃႈၼႃႇ။ ပေႃးဝႃႈတူဝ်ႁဝ်းၶႃႈၼႆႉ မၼ်းပီးမႃး မၼ်းၼၵ်းမႃးၵႃႈႁိုဝ်ၵေႃႈယဝ်ႉ ႁူဝ်ၸႂ်ႁဝ်းၶႃႈၼၼ်ႉၼႆႉၵေႃႈ ယိင်ႈၶႅၼ်းလႆႈႁဵတ်းၵၢၼ်ၼၵ်းၵၢၼ်ၼႃၶိုၼ်ႈမႃး တိၵ်းတိၵ်း ႁဵတ်းၼႆႁေလႄႈ ဢမ်ႇသင်ထုၵ်ႇၵေႃႈ မၼ်းၸၢင်ႈတိုၵ်ႉၶိုၵ်ႉတေႃႇႁူဝ်ၸႂ် တိုၵ်ႉၶိုၵ်ႉတေႃႇတူဝ်ၶိင်းႁဝ်း ပၢႆးယူႇလီႁဝ်းသေလႄႈ ထိုင်ၶၼ်ႈတီႈသဵင်ႈၸႂ်လႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မၢင်ၵေႃႉၼႆႉ ၶႂ်ႈလူတ်းယွမ်းၼမ်ႉၼၵ်းၼႆၶႃႈၼႃႇ ၵႂႃႇသိုဝ်ႉၸိူင်ႉၼၼ်ၸိူင်ႉၼႆၸိူင်ႉၼႆမႃးၵိၼ်လႄႈ ၸိူင်ႉၼႆၼေႃႈ ၵေႃႈဢမ်ႇသင်ထုၵ်ႇၼႆ မၼ်းၸၢင်ႈတိုၵ်ႉၶိုၵ်ႉတေႃႇပၢႆးယူႇလီလႆႈၼႆဢေႃႈ။ ၵွပ်ႈၼၼ်လႄႈ ၵၢၼ်ၵိၼ်ၵၢၼ်ယမ်ႉလႄႈ ၸိူင်ႉၼႆၵေႃႈ ဝႆႉမေႃမၢင်ဢမ်ႇလႆႈၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ ပိူၼ်ႈၵေႃႈႁဵတ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် ႁဵတ်းၶလိပ်ႉ ႁဵတ်းသင် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵိၼ်လႄႈ ၸိူင်ႉၼႆ ပေႃးဝႃႈၵိၼ်ၼမ်ၼႃႇဢႃးလႃး ၵိၼ်ၼမ်ႁႅင်းပူၼ်ႉတီႈၼႆ ဢၼ်ၼႆႉၵေႃႈ တိုၵ်ႉၶိုၵ်ႉပၢႆးယူႇလီမိူၼ်ၵၼ်ၼေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃးၼႆႉၵေႃႈ ယၢမ်ႈႁၼ်မႅၼ်ႈၶၢဝ်ႇငၢဝ်း မီးၵူၼ်းၵေႃႉၼိုင်ႈၶႃႈၼေႃႈ ၶဝ်ႁဵတ်းလၢႆးၵၢၼ်ၵဵဝ်ႇၵပ်းလူၺ်ႈလွင်ႈၵိၼ်ၼႄလႄႈ ၸိူင်ႉၼႆၼႆႉၶႃႈၼႃႇ ၵိၼ်ၼမ်ႁႅင်းၼႃႇဢႃးလႃးသေလႄႈ ၵေႃႈတိုၵ်ႉၶိုၵ်ႉတေႃႇပၢႆးယူႇလီႁေလႄႈ ထိုင်ပေႃးသဵင်ႈၵႂႃႇ ႁဵတ်းၸိူင်ႉၼႆၵေႃႈမီးၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ မႂ်ႇသုင်ၶႃႈ။